ပိူဝ်ႈမၵ်ႉၺၢၼ်ႇၶဝ်ႈမႃးသေ တၼ်ႇႁႃႇၵွႆယွတ်ႈမူတ်းၵႂႃႇၼၼ်ႉ သမုတယသၸ်ႉၸႃႇ။ တီႈသမုတယၵွႆသိမ်းသေ သမ်ႉမီးသၽေႃးငိမ်းယဵၼ်ယူႇၼၼ်ႉ ၼိရေႃးထသၸ်ႉၸႃႇ။ ၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵဵပ်းတွင်းဝႆႉၵူႈၽႂ်မၼ်းၼႃႇ လႅင်းၸႂ်ႁိုဝ်။ ၼင်ႇႁိုဝ်သမုတယ ပေႃးတေဢမ်ႇမႃးလႆႈၼၼ်ႉ လူဝ်ႇၶတ်းၸႂ်ၵူၺ်းယဝ်ႉ။ သမုတယ ပႆႇႁႂ်ႈပေႃးမီးမႃးၼၼ်ႉ သင်ၵျၢင်ႉလႆႈယူႇၵေႃႈ တူၵ်းတီႈယဝ်ႉႁေ ဢၼ်ဝႃႈၼၼ်ႉ တမ်းမၢင်းမၢႆဝႆႉသေလႃႈ ႁၼ်ၸႂ်ယဝ်ႉႁိုဝ်။ ၵွပ်ႈၼႆ ၵႃႈဢၼ်ၵႃႇလိၵၵိတ်ႉသ ၽုတ်းပဵၼ်မႃးၵမ်းလႂ်ၵမ်းလႂ်ၵေႃႈ ဢဝ်တၢၼ်ႇတိတ်ႉထိၵ ဢၼ်ၶဝ်ၸိုဝ်ႈဝႃႈ ၺၢၼ်ႇယၵ်ႉၼႆႉ ၸွမ်းပၼ်ၼႃႇ။ ပေႃးႁဵတ်းၼႆ ၸွမ်းပၼ်ယူႇၵေႃႈ မိူဝ်ႈႁူဝ်ပိုင်းမၼ်းတႄႉ တိုၵ်ႉပဵၼ်လေႃးၵီႇမၵ်ႉယူႇၵူၺ်းၵႂႃႇ။ ၼွၵ်ႈၼႆႉ ယူႇယူႇ ဢဝ်ၺၢၼ်ႇၵႄႇမႃးသေလႄႈ မၼ်းလေႃးၵီႇမၵ်ႉၼႆႉ ဢၼ်ဝႃႈၸမ်ႉ ဢဝ်ဢၼၼ်ႇတရပၸ်ႉၸီးၼႆႉ ႁဵတ်းၵျေးၸူးၵုမ်းၸွႆႈပၼ် ႁႂ်ႈပဵၼ်လေႃးၵုတ်ႉတရႃႇမၵ်ႉၵႂႃႇယဝ်ႉ ဢၼ်ဝႃႈၼၼ်ႉ တွင်းႁႂ်ႈၵူႈၽႂ်မၼ်းသေလႃႈ ၸႅင်ႈတီႈၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ ၵိတ်ႉၸဢၼ်ၵပ်းၵၢႆႇလူၺ်ႈၵုသူဝ်ႇလႂ် ၵိတ်ႉၸဢၼ်ၵပ်းၵၢႆႇလူၺ်ႈဢၵုသူဝ်ႇလႂ် ၸိူဝ်းၼႆႉ မၼ်းမီးၼမ်မႃးၼမ်ယဝ်ႉ။ ၵႃႈဢၼ်ပဵၼ်မႃးၼၼ်ႉ ႁႂ်ႈပေႃးပဵၼ်တၢၼ်ႇတိတ်ႉထိၵ ၶတ်းၸႂ်ႁဵတ်းလႃႈ။ ၵိၼ်ၶဝ်ႈယဝ်ႉသေၸင်ႇႁဵတ်း ၵိၼ်ၼမ်ႉယဝ်ႉသေၸင်ႇႁဵတ်း ပေႃးဝႃႈၼႆၵေႃႈ ၵႃႇလိၵယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ ၸႅင်ႈတီႈယဝ်ႉႁိုဝ်။ ပဵၼ်ၼင်ႇၸဝ်ႈတမိတ်ႉတိရႁၢၼ်းဢွၼ်ႇလၢတ်ႈၼႄ လွင်ႈဝႃႈမၼ်းငိူင်ႉဝႄႈပႅတ်ႈၵႃႇလိၵၼၼ်ႉ ဢဝ်ႁူၵႂၢင်ႈၵႂၢင်ႈထွမ်ႇသေလႄႈ ယိူင်ႈႁဵတ်းၸိူင်ႉၼင်ႇမၼ်းၸဝ်ႈၼၼ်ႉၼႃႇ။ ၵိတ်ႉၸဢီႈသင် ၽုတ်းပဵၼ်မႃးၵမ်းလႂ်ၵမ်းလႂ်ၵေႃႈ ယၵ်ႉပဵၼ်လူႉပႅတ်ႈတိၵ်းတိၵ်းၼႃႇ။ ပေႃးႁဵတ်းၼၼ်ယၵ်ႉယူႇၵေႃႈ တင်းၵိတ်ႉၸႁဵတ်းၵေႃႉၵၼ်သေလႄႈ ၵႂႃႇၼိပ်ႉပၢၼ်ႇယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၽႂ်မၼ်းသေလႃႈ တူၵ်းၵၢင်ၸႂ်ႁိုဝ်။ ၵွပ်ႈၼႆ ၵိတ်ႉၸဢီႈသင် ၶႂ်ႈပဵၼ်မႃးပဵၼ်မႃး ဢဝ်ၵမ်ႉမၼ်းဝႃႈ ၶႂ်ႈပဵၼ်ၵိတ်ႉၸဢီႈသင်ပဵၼ်လႃႈ ဢဝ်ၺၢၼ်ႇတွၼ်းယၵ်ႉပၼ်တိၵ်းတိၵ်း။ ၵႃႈဢၼ်မၼ်းပဵၼ်မႃးပဵၼ်မႃးၼၼ်ႉ ဢဝ်ၺၢၼ်ႇတွၼ်းယၵ်ႉပဵၼ်လူႉပႅတ်ႈတိၵ်းတိၵ်း။ ပထမ ႁႂ်ႈပေႃးႁၼ်ပဵၼ်လူႉယၵ်ႉပၼ်၊ တုတိယ သမ်ႉႁႂ်ႈပေႃးၸိုတ်ႇၸၢၼ်ႈပဵၼ်လူႉယၵ်ႉပၼ်။ ႁဵတ်းၼၼ်ယၵ်ႉယူႇလႄႈ ယူႇယူႇ တၢင်းၸိုတ်ႇၸၢၼ်ႈၼမ်ၼမ်မႃးယဝ်ႉ ပေႃးဝႃႈၵေႃႈ ၵမ်းတတိယၼၼ်ႉ ၽရိုၵ်ႈၼႆႉ ဢဝ်ပဵၼ်လူႉၸိူဝ်းၼႆႉ ၵိုတ်းထၢတ်ႇယူတ်းယဵၼ်ၵႂႃႇသေယဝ်ႉ ပဵၼ်လူႉသုတ်းယဝ်ႉႁေ ပေႃးဝႃႈၵေႃႈ ၼိပ်ႉပၢၼ်ႇဢႃႇယုင်ႇ ၽုတ်းမႃးမီးသိုဝ်ႈၼႃႈတၼ်းတႃယူႇယဝ်ႉၵႂႃႇၼႃႇ ႁၼ်ၸႂ်ၵၼ်ယဝ်ႉႁိုဝ်။ ပေႃးႁဵတ်းၼႆ ယၵ်ႉႁွတ်ႈတီႈၸိူဝ်းၼၼ်ႉၵႂႃႇတႄႉ မၼ်းႁွတ်ႈတီႈၸဝ်ႈမရၼၶုၼ်တၢႆ ဢမ်ႇႁၼ်ထိုင်လႆႈၼၼ်ႉယဝ်ႉ။ ၼႂ်းၸိုင်ႈမိူင်းၸဝ်ႈမရၼၶုၼ်တၢႆ ဢုပ်ႉပိူင်ႇယူႇၼႆႉ မၼ်းလွတ်ႈၵႂႃႇယဝ်ႉ ဢၼ်ဝႃႈၼၼ်ႉ တမ်းမၢင်းမၢႆဝႆႉၵူႈၽႂ်မၼ်းသေလႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ သႂ်ႇ တွၼ်ႈတႃႇမိူဝ်ႈၼႆႉ ႁဝ်းၵိုတ်းယဵၼ်ၶေႃႈတြႃးၵၼ်ၼႆသေၵွၼ်ႇၼႃႈ။